မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ တီႈမိူင်းတူႇရၵီႇၼႆႉ မူၺ်တူၵ်းႁၢဝ်ႈႁႅင်းၶႃႈ ထိုင်တီႈသမ်ႉပေႃးထူမ်ႈဝူဝ်းၼႆၶႃႈၼေႃႈ ပႆၵႂႃႇပႆမႃး ပေႃးဢမ်ႇၶႂ်ႈလႆႈၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉသမ်ႉပဵၼ်တီႈမိူင်းဢီႇရၢၵ်ႈၼႆၶႃႈၼေႃႈ ၼႆႉၵေႃႈ မူၺ်တူၵ်းႁႅင်းၼႃႇလႃႈၶႃႈ မႃႉၼႆႉၵေႃႈ ပႆၵႂႃႇပႆမႃး ပေႃးဢမ်ႇၶႂ်ႈလႆႈၶႃႈ ထူမ်ႈပႃးမႃႉၸိူင်ႉၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ တီႈၵုၼ်ယူးရူပ်ႉ လၢႆလၢႆမိူင်းၶႃႈၼေႃႈ မူၺ်တူၵ်းႁၢဝ်ႈႁႅင်း တိုၵ်ႉၶိုၵ်ႉလွင်ႈဢွၵ်ႇၶၢဝ်းတၢင်း ႁိူဝ်းမိၼ်ၸိူဝ်းၼႆႉ ဢမ်ႇၸၢင်ႈမိၼ်ၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တီႈမိူင်းတူႇရၵီႇၼႆၶႃႈဢေႃႈ မိူဝ်ႈလဵဝ်ၼႆႉ မူၺ်တူၵ်းႁၢဝ်ႈႁႅင်းၼႃႇၼႆဝႃႈၼႆ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းၶႃႇသတႃႇမူဝ်ႇၼူဝ်ႇ တၢင်းပွတ်းတွၼ်ႈၼိူဝ်ၶွင်မိူင်းတူႇရၵီႇၶႃႈ ဢၼ်တိတ်းၸပ်းၵၼ်တင်းၾင်ႇပၢင်ႇလၢႆႇလမ်ၼၼ်ႉၼႆ မူၺ်တူၵ်းႁၢဝ်ႈႁႅင်းတႄႉတႄႉဝႃႈဝႃႈၼႆၶႃႈဢေႃႈ။ တၢင်းၼႃမၼ်းၼႆႉတႄႉၵေႃႈ 1.5 မဵတ်ႉၶႃႈ ထိုင်တီႈၼွင်ႉဝူဝ်းၼႆႉၶႃႈၼႃႇ သမ်ႉပေႃးၸူမ်ၼႆၶႃႈၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းၶႃႈတေၵႆႉလႆႈငိၼ်းဝႃႈ ၼမ်ႉထူမ်ႈႁႄႉၼႆဢႃႇ မိူဝ်ႈလဵဝ်တႄႉၵေႃႈ တေလႆႈဝႃႈ မူၺ်ထူမ်ႈဝူဝ်း ႁဵတ်းၸိူင်ႉၼႆၼေႃႈ ပႆၵႂႃႇပႆမႃးၵေႃႈ ယၢပ်ႇႁဵတ်းၼႆဢေႃႈ။ ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼႃႇ။ ပေႃးႁဝ်းတူၺ်းၼႂ်းၶႅပ်းႁၢင်ႈတႄႉၵေႃႈ လႅပ်ႈလီၵျေႃႇလီမူၼ်ႈလီသိူဝ်းၼေႃႈ ယွၼ်ႉပိူဝ်ႈဝႃႈ မူၺ်ၼႆႉမၼ်းႁၢင်ႈလီၼႃႇ သမ်ႉပေႃးၶၢဝ်ၽိူၵ်ႇလူင်းဝႆႉၼႆၶႃႈၼႃႇ။ ၵူၺ်းၵႃႈ လွင်ႈပဵၼ်တႄႉမၼ်းၼႆႉ မၼ်းၶၢၼ်ၸႂ်ပေၸႂ်ၶႃႈၼၼ်ႉ ၵတ်းဝႃႈၵတ်းၼႆၶႃႈဢေႃႈ။ မိူၼ်ၼင်ႇ ပေႃးဝႃႈႁဝ်းၶႃႈဢဝ်မိုဝ်းႁဝ်းၶႃႈၸွမ်ၵႂႃႇ ဢမ်ႇၼၼ်ၵေႃႈ ၵႂႃႇယိပ်းဢဝ်ၶူဝ်းၶွင် တီႈၼႂ်းတူႈယဵၼ်ႁဝ်း တီႈပဵၼ်ၶျွင်ႈၶႅင်ၶျွင်ႈၾရိတ်ႉၼၼ်ႉၼႃႇ မိုဝ်းႁဝ်းပေႃးတေၶႅင်ၸႂ်ၶႃႈ။ ဢေႃႈ ဢၼ်ၼၼ်ႉၼႆႉ ၼႃႇလိူဝ်သေၼၼ်ႉၶႃႈၼႃႇ သီၶၢဝ်ၶၢဝ်ၸိူင်ႉၼႆၼႆႉ ပဵၼ်ၼမ်ႉၶႅင် ႁဵတ်းၼႆဝႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်ၼွင်ႉမႃႉၼႆၶႃႈဢေႃႈ။ မႃႉၼႆႉၵေႃႈ ယၢမ်ႈမူၺ်ထူမ်ႈၶႃႈ လီဢဵတ်းလူၼႃႇ ပႆၵႂႃႇပႆမႃး သမ်ႉပေႃးဢမ်ႇၶႂ်ႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ မူၺ်တူၵ်းႁၢဝ်ႈႁႅင်းတီႈၼႆႈတႄႉၵေႃႈ ပဵၼ်တီႈမိူင်းဢီႇရၢၵ်ႈၼႆၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ၼႆႉၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၸုမ်းၽူႈၸၢႆးၼုမ်ႇၶဝ်ၶႃႈၼႃႇ တီႈဢၼ်ပိူၼ်ႈၵႂႃႇတၢင်းပွတ်းတွၼ်ႈၸိူဝ်းၼၼ်ႉၶႃႈ။ ၼႂ်းပိုၼ်ႉတီႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၶိူဝ်းတီႇသထၢၼ်ႇၶႃႈ မိူင်းဢီႇရၢၵ်ႈၼႆၶႃႈဢေႃႈ။ ၵေႃႈလႆႈဢွၼ်ၵၼ်ၸွႆႈထႅမ်ပၼ် မႃႉပႃႇၸဵတ်းတူဝ် ဢၼ်ၶၢင်ႉၶမ်ဝႆႉယူႇတီႈၼႂ်းၵႄႈမူၺ်ၽွင်လူင် တီႈၼိူဝ်လွႆ ၶျီးရိၼ်းၼႆၶႃႈ။ ယွၼ်ႉပိူဝ်ႈဝႃႈ မူၺ်ၼႆႉမၼ်းတူၵ်းႁႅင်းၼႃႇဢႃးလႃးၼႆၶႃႈၼေႃႈ။ တူၵ်းတႄႉတူၵ်းဝႃႈ တၢင်းသုင်မၼ်းၵေႃႈ 1 မဵတ်ႉပၢႆ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ။ မႃႉၼႆႉ ပႆၵႂႃႇပႆမႃးၵေႃႈ သမ်ႉပေႃးဢမ်ႇၶႂ်ႈလႆႈၼႆၶႃႈၼေႃႈ။ ပီႈၼွင်ႉၶႃႈ တူၺ်းလူး တေၵတ်းတၢၼ်ႇႁိုဝ်ၼႆႉၼႃႇ။ ဢူဝ်း ႁၼ်ၶႅပ်းႁၢင်ႈယဝ်ႉၵေႃႈ လီဢဵတ်းလူၼႃႇၶႃႈၼေႃႈ။ ၾိင်ႈၾႃႉရႃႇသီႇ ဢၼ်ဝႃႈၼႆႉ ပေႃးဝႃႈမၼ်းဢမ်ႇမႆႈပူၼ်ႉတီႈ ဢမ်ႇၵတ်းပူၼ်ႉတီႈၼႆႉ မၼ်းၶႅမ်ႉၼႃႇၼႃႇ။ တူဝ်ယၢင်ႇမၼ်း မိူၼ်ၸိူင်ႉမိူင်းတႆးၼႆႉ မိူင်းတႆးၼႆႉ ပဵၼ်မိူင်းတီႈမီးၾိင်ႈၾႃႉရႃႇသီႇ ၶႅမ်ႉတႄႉတႄႉၶႃႈၼေႃႈ။ ၶိင်ႇၵတ်းၼႆႉၵေႃႈၵတ်းၼေႃႈ သႂ်ႇသိူဝ်ႈၼႃသေ ဢွမ်ႇၾႆးဢိတ်းဢွတ်းႁေ မၼ်းၵေႃႈယႃလႆႈဢႃႈ။ ၵေႃႈမၢင်တီႈၼႆႉ ဢလူဝ်ႇလူဝ်ႇလူဝ်ႇ မၼ်းၵတ်းၵတ်း သမ်ႉပေႃးတေၶႅင်ႁေ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းသမ်ႉမႃးတူၺ်းထႅင်ႈ တၢင်းပွတ်းတွၼ်ႈယူးရူပ်ႉၶႃႈ။ ယူးရူပ်ႉၵေႃႈ မိူဝ်ႈလဵဝ်ၼႆႉ လၢႆလၢႆမိူင်းၼႆႉ မူၺ်တူၵ်းႁႅင်းၼႆၶႃႈဢေႃႈ။ တိူဝ်ႉၶိုၵ်ႉလွင်ႈဢွၵ်ႇၶၢဝ်းတၢင်းလႄႈ ၸိူဝ်းၼႆႉတင်းၼမ်ၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 1 ပီ 2026 ၶႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မူၺ်တူၵ်းႁၢဝ်ႈႁႅင်း တိူဝ်ႉၶိုၵ်ႉသဵၼ်ႈတၢင်းၵၢင်ႁၢဝ် သဵၼ်ႈတၢင်းလူတ်ႉၾႆး သဵၼ်ႈတၢင်းသၢႆတၢင်း ၸိူဝ်းၼႆႉၶႃႈၼေႃႈ ၼႂ်းၼႄႇထိူဝ်ႇလႅၼ်ႇၼႆၶႃႈ။ မိူၼ်ၸိူင်ႉၼင်ႇ ၵႂၢင်းႁိူဝ်းမိၼ် ဢမ်ႇသတႃႇတမ်ႇ သၶိပ်ႉႁူဝ်ႇ ၼႆၼေႃႈ ပေႃးဢွၵ်ႇသဵင်ၽိတ်း ၶႂၢင်းပၼ်ဢိတ်းၼိုင်ႈၶႃႈ။ ပိုၼ်ႉတီႈတီႈၼႆႈၼႆႉၵေႃႈ ပဵၼ်တီႈဢၼ်ၵူၼ်းၵိုၼ်းၼႃႇၼေႃႈ ပိူၼ်ႈၵႂႃႇတႂ်ႈမိူဝ်းၼိူဝ်ၼႆၶႃႈဢေႃႈ။ ၼႆႉၵေႃႈ လႆႈပိုၼ်ၽၢဝ်ႇၵိုတ်းပႅတ်ႈ ႁိူဝ်းမိၼ်ၼႆႉၶႃႈၼႃႇ 500 လမ်း မိူဝ်ႈၵၢင်ၼႂ်ၸဝ်ႉဝၼ်းၸၼ် တီႈပူၼ်ႉမႃးၶႃႈ။ ပေႃးယဝ်ႉၵေႃႈ ပိၵ်ႉႁပ်ႉႁိူဝ်းမိၼ် ဢၼ်လုၵ်ႉတၢင်ႇတီႈတၢင်ႇတၢင်းႁေၵေႃႈ တေမိၼ်မႃးလူင်း ယွၼ်ႉၵွပ်ႈပိူဝ်ႈဝႃႈ မူၺ်တူၵ်းႁႅင်းၼႃႇဢႃးလႃး ႁဵတ်းၸိူင်ႉၼႆၼႃႇ။ လႆႈႁူႉဝႃႈ တိူဝ်ႉၶိုၵ်ႉၵူၼ်းဢွၵ်ႇၶၢဝ်းတၢင်းၼႆႉ ၼမ်ပေၸႂ်ပေၶေႃး ၼပ်ႉဢၢၼ်ႇႁူဝ်ႁဵင်ၵေႃႉမၼ်းၼႆၶႃႈဢေႃႈ။ လိူဝ်သေတီႈၼႄႇထိူဝ်ႇလႅၼ်ႇယဝ်ႉၶႃႈၼႃႇ မိူၼ်ၼင်ႇလၢႆလၢႆမိူင်းၼႂ်းၵုၼ်ယူးရူပ်ႉၶႃႈၼေႃႈ မိူၼ်ၸိူင်ႉၼင်ႇ ၾရင်ႇသဵတ်ႈ သဝီႇတဵၼ်ႇ သဝိတ်ႉသႃႇလႅၼ်ႇ ဢင်းၵိတ်ႉ ၵျႃႇမၼီႇ တႅၼ်ႇမၢၵ်ႉ ဢၢႆႇလႅၼ်ႇ ၼေႃႇဝေး သပဵၼ်း ပႄႇလ်ယဵမ်ႇ ဢီႇတလီႇ လႄႈ ပေႃႇတူႉၵဵတ်ႉ ၸိူဝ်းၼႆႉၶႃႈ ၵေႃႈမီးလွင်ႈတိူဝ်ႉၶိုၵ်ႉၼမ်ႁႅင်းၼႃႇၼႆၶႃႈၼေႃႈ။ မီးလွင်ႈၶၢႆႉလိူၼ်ႈႁိူဝ်းမိၼ်ၼႆႉ 8480 လႄႈၶႃႈ။ ပေႃးယဝ်ႉၵေႃႈ ဢၼ်လႆႈပိုၼ်ၽၢဝ်ႇယုၵ်ႉလိူၵ်ႈၵႂႃႇၼႆႉ 691 လႄႈ ႁဵတ်းၼႆဢေႃႈ။ တေလႆႈဝႃႈ တိုၵ်ႉၶိုၵ်ႉ ႁၢဝ်ႈႁႅင်းတႄႉတႄႉဝႃႈဝႃႈၼၼ်ႉယဝ်ႉၼႆဢေႃႈ။ ၶေႃႈမုၼ်းတင်းသၢမ်တွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ World Forum ဢွၵ်ႇဝႆႉၼႆၶႃႈ။ ပဵၼ်သၽႃႇဝ သိင်ႇဝႅတ်ႉလွမ်ႉၼႆၶႃႈၼေႃႈ။ မၢင်ပိုၼ်ႉတီႈၵေႃႈ ႁွၼ်ႉမႆႈၼႃႇဢႃႇလႃႇႁႄႉၼႆၼေႃႈ ထိုင်တီႈသမ်ႉပေႃးဢမ်ႇလီယူႇလီသဝ်းၼႆၶႃႈ။ မၢင်တီႈၵေႃႈ ၵတ်းႁႅင်းၼႃႇ ႁဵတ်းၸိူင်ႉၼႆၼႆႉၼႃႇ။ တေယွၼ်းၶႆႈၼႄဢိတ်းၼိုင်ႈၶႃႈၼေႃႈ။ ပေႃးဝႃႈမၼ်းၵတ်းဝႃႈၼၼ် ပေႃးတႃႇၼမ်ႉၶႅင်ၵူၼ်းႁမ်ႉႁိုဝ်ၼၼ်ႉ ၸၢင်ႈယူႇယူႇႁႃႉၼႆ ပီႈၼွင်ႉၶႃႈၵေႃႈ တေမီးၵႂၢမ်းထၢမ်ၶႃႈၼေႃႈ။ ပေႃးဝႃႈပဵၼ်မိူင်းၼႂ်းၵုၼ်ယူးရူပ်ႉၶႃႈၼေႃႈ ဢမ်ႇၼၼ်ၵေႃႈ မိူင်းဢမေႇရိၵႃႇၼႆၼႆႉတႄႉ ပိူၼ်ႈတေမီးပၼ်ဢၢႆႁွၼ်ႉၶႃႈ။ ပေႃးဝႃႈယူႇဝႆႉတီႈၼႂ်းႁိူၼ်းၼႆႉၶႃႈၼႃႇ လူင်ပွင်ၸိုင်ႈပိူၼ်ႈမီးဝႆႉပၼ်ဢၢႆႁွၼ်ႉ မိူၼ်ၸိူင်ႉၼင်ႇမိူင်းႁဝ်းၵေႃႈ ပိူၼ်ႈတေလဵတ်ႈၵၼ်ၸႂ်ႉဢႄးၵွၼ်ႇ ႁဵတ်းၸိူင်ႉၼႆ။ ပေႃးဝႃႈၶၢဝ်းတီႈမၼ်းမႆႈႁႅင်းၼႃႇဢႃႇလႃႇ ပိူၼ်ႈၵေႃႈပိုတ်ႇဢႄးၼၼ်ႉၼႃႇၼေႃႈ။ တီႈမိူင်းၼႆႉသမ်ႉၼႆ ပေႃးဝႃႈမၼ်းထိုင်ၶိင်ႇၶၢဝ်းၵတ်းယဝ်ႉၼႆ လူင်ပွင်ၸိုင်ႈၵေႃႈ တေပွႆႇမႃးဢၼ်ပဵၼ်လူမ်းဢုၼ်ႇ လူမ်းဢုၼ်ႇၼႆႉ ဢမ်ႇလႆႈသဵင်ႈငိုၼ်းၶႃႈၼႃႇ။ ၵွပ်ႈၼၼ်လႄႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ ၸၢင်ႈယူႇလႆႈ ၸိူင်ႉၼႆၼေႃႈ။ ပေႃးဝႃႈယူႇၼႂ်းႁိူၼ်း ဢမ်ႇၼၼ်ၵေႃႈ ယူႇတီႈၶူင်းၵၢၼ် ယူႇတီႈသႅင်ႇလၢၼ်ႉ ဢၼ်ပိူၼ်ႈႁွင်ႉဝႃႈ သႅၼ်ႇထရႄႇလႃႇႁၢင်ႈ ႁဵတ်းၸိူင်ႉၼႆၼေႃႈ မၼ်းၵေႃႈတေမီးဢၢႆဢုၼ်ႇႁဵတ်းၼႆဢေႃႈ။ ပေႃးဝႃႈၵႂႃႇတၢင်းၼွၵ်ႈၵေႃႈ ၼုင်ႈသိူဝ်ႈၼႃသိူဝ်ႈယၢဝ်းၵၼ် ႁဵတ်းၸိူင်ႉၼႆၶႃႈ။ ၶႂ်ႈဝႃႈတႄႉ ဢမ်ႇၸႂ်ႈၼႃႇ ပေႃးဝႃႈပဵၼ်ႁိူၼ်းတီႈဢမ်ႇၸႂ်ႈႁိူၼ်းဢုတ်ႇၼေႃႈ လူမ်းၸၢင်ႈၶဝ်ႈၼႆတႄႉၵေႃႈ လႅပ်ႈတေယူႇဢမ်ႇလႆႈၶႃႈ။ ၵွပ်ႈပိူဝ်ႈဝႃႈမၼ်းၵတ်းၼႃႇဢႃႇလႃႇႁဵတ်းၼႆၼေႃႈ။ ၵူၺ်းဢႃႇ တၢင်းမိူင်းယူးရူပ်ႉၶဝ်တႄႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၶႃႈၼေႃႈ ပေႃးဝႃႈပိူၼ်ႈႁဵတ်းႁိူၼ်းၼႆ ပိူၼ်ႈတေပဵၼ်ႁဵတ်းႁိူၼ်းဢုတ်ႇ မၼ်းၼႃၼႃႇဢႃႇလႃႇႁဵတ်းၵေႃႈ လူမ်းတၢင်းၼွၵ်ႈၼႆႉ ဢမ်ႇၸၢင်ႈၶဝ်ႈ။ ပေႃးဝႃႈလူမ်းတၢင်းၼွၵ်ႈဢမ်ႇၸၢင်ႈၶဝ်ႈယဝ်ႉ ၵူၺ်းဢမ်ႇၵႃး တၢင်းၼႂ်းႁိူၼ်းၵေႃႈ ႁႂ်ႈမီးလူမ်းဢုၼ်ႇပၼ်ပႃးထႅင်ႈ ႁဵတ်းၼႆဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇၵၼ်မဝ်မဝ်ၵူၺ်းၼႆၶႃႈဢေႃႈ။ ငဝ်းလၢႆးၶၼ်ၶမ်းၼႆႉ မေႃႁိုဝ်ၵႂႃႇၶျွင်းတူၺ်းဢိတ်းၶႃႈလူးၼေႃႈ။ မိူဝ်ႈလဵဝ်ၼႆႉ ငဝ်းလၢႆးလူၵ်ႈလုမ်ႈၾႃႉၵေႃႈ မီးလွင်ႈပဵၼ်ႇပၢႆႇလႅၵ်ႈလၢႆႈၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈလႅၵ်ႈလၢႆႈဢိတ်းၶႃႈၼေႃႈ လႅၵ်ႈလၢႆႈၼမ်ဝႆႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉ လၢႆလၢႆၾၢႆႇပိူၼ်ႈၵေႃႈ ယွၼ်းႁႂ်ႈဝႃႈ ပိူၼ်ႈဢုပ်ႇဢူဝ်းၵၼ်ႁႅဝ်ၵေႃႈ ႁႂ်ႈမၼ်းငမ်းယဵၼ်ၵႂႃႇၼၼ်ႉၶႃႈၼေႃႈ ယႃႇပေႁႂ်ႈမၼ်းတိူဝ်းႁၢဝ်ႈႁႅင်းမႃးလႃႈၼႆၼေႃႈ။ ၶၼ်ၶမ်းၶိုၼ်ႈၶႃႈ ၵူႈၵေႃႉ ပေႃးဝႃႈပဵၼ်ၶမ်းတႅင်ႁဝ်းၶႃႈ မီးသေၵႂႃႇၶၢႆ ၼိုင်ႈဝၢတ်ႇၼႆႉ တေၶၢႆလႆႈယူႇ 65,950 ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 66,050 ၼႆၶႃႈ။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၶႃႈၼေႃႈ 1 ဝၢတ်ႇၼႆႉ ပေႃးၵႂႃႇၶၢႆ တေလႆႈယူႇ 64,627 ပေႃးဝႃႈၵႂႃႇသိုဝ်ႉသမ်ႉ 66,850 ၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ၶၼ်တီႈပိူၼ်ႈပိုၼ်ၽႄႈတီႈၼိူဝ်ဢွၼ်ႊလၢႆႊၶႃႈၼႃႇ။ ပေႃးဝႃႈပီႈၼွင်ႉၶႃႈ ၵႂႃႇသိုဝ်ႉၵႂႃႇၶၢႆၼႆတႄႉၵေႃႈ ဢိင်ၼိူဝ်လၢႆးၶမ်းပီႈၼွင်ႉႁဝ်းၶႃႈသေလႄႈ ၶၼ်မၼ်းၵေႃႈတေလႅၵ်ႈလၢႆႈယူႇၼေႃႈ။ ၶၼ်ၶမ်းၶိုၼ်ႈၶႃႈ ဢူဝ်းႁူဝ်း ၵူၼ်းတီႈဢၼ်လႆႈၸႂ်သိုဝ်ႉၶမ်းတႄႉ ၸူမ်းၸွမ်းၶႃႈ ၸူမ်းၸွမ်းတႄႉတႄႉၶႃႈၼေႃႈ။ ၶႃႈတွင်းလႆႈ မိူဝ်ႈ 2023 ပၢႆပီၼၼ်ႉ ၶၼ်ၶမ်း 1 ဝၢတ်ႇၼႆႉ 30,000 ပၢႆၵူၺ်းၼႃႇ။ မိူဝ်ႈလဵဝ်ၼႆႉ ၶိုၼ်ႈမႃးပဵၼ် 67,000 ဢႃႇ ၶိုၼ်ႈမႃးတူပ်းၼႅပ်ႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။